မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ထႆးဢွၵ်ႇပိူင်မႂ်ႇ တႃႇၵူၼ်းပၢႆႈၽေး မီးၵၢၼ်ႁႃၵိၼ်လဵင်ႉတွင်ႉ ၼႂ်းမိူင်းထႆး။ ၸဵမ်မိူဝ်ႈလၢႆသိပ်းပီပူၼ်ႉမႃးၵေႃႈ မိူင်းထႆးၼႆႉ လီဢိၵ်ႇၸႃႉ ၶဝ်ၸိုဝ်ႈဝႃႈပဵၼ်မိူင်းဢၼ်ၵူၼ်းမိူင်းႁူမ်ႈတုမ်မၢၼ်ႈ လႆႈၸႂ်ယႂ်ႇ လႆႈပိုင်ႈဢိင်မႃးတႄႉတႄႉဝႃႈဝႃႈ။ ၶၢဝ်းၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းမိူင်းမႃး ၶၢဝ်းတၢင်း 4 ပီ ၸမ် 5 ပီ ပီၼႆႉၵေႃႈ ၵူၼ်းမိူင်းႁူမ်ႈတုမ်မၢၼ်ႈ လႆႈပၢႆႈၽေးၶဝ်ႈသွၼ်ႈမိူင်းထႆး မီးတင်းၼမ်။ ၸင်ႇၼၼ်လႄႈ လူင်ပွင်ၸိုင်ႈထႆးၵေႃႈ ၵႃႈလႆႈဝူၼ်ႉသွၼ်ႇ ၸတ်းပွင်ပႃးလွင်ႈၵူၼ်းပၢႆႈၽေးမိူင်းမၢၼ်ႈ။ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ၾၢႆႇၵဵဝ်ႇၶွင်ႈၵူၼ်းပၢႆႈၽေးၶဝ် ဢွၼ်ၵၼ်ၸတ်းပၢင်ဢုပ်ႇဢူဝ်း တႃႇပၼ်သုၼ်ႇ ႁႂ်ႈၵူၼ်းပၢႆႈၽေး မီးၵၢၼ်ႁႃၵိၼ်လဵင်ႉတွင်ႉၽႂ်မၼ်း။ ပၵ်းပိူင်တႃႇတူၺ်းလူၵူၼ်းပၢႆႈၽေးၸိူင်ႉၼႆ တိုၵ်ႉပဵၼ်ပွၵ်ႈၵမ်းဢွၼ်တၢင်းသုတ်းၼႆယဝ်ႉ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ၵၢင်ဝၼ်း 1 မူင်း ထိုင် 5 မူင်းႁူဝ်ၶမ်ႈ ၾၢႆႇလဵပ်ႈႁဵၼ်းလႄႈ ပူၵ်းပွင်ၸၢဝ်းၶိူဝ်း Center of Ethnic Study and Development တီႈၸၼ်ႉၸွမ်ၵဵင်းမႂ်ႇ ၸိုင်ႈထႆး ၸတ်းပၢင်ဢုပ်ႇဢူဝ်းၵၼ် လွင်ႈသုၼ်ႇလႆႈလႄႈ လွင်ႈၶဵင်ႇတႃႉ ၼႂ်းၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းပၢႆႈၽေး ၼႂ်းမိူင်းထႆး။ ၼႂ်းၼၼ်ႉ ပႃးၽူႈလူင်ႉလႅၼ်ႇ ၾၢႆႇပူၵ်းပွင်ၶိူဝ်းၵူၼ်း လၢႆၵေႃႉ။ ၼႂ်းပၢင်ၼႆႉ ၽူႈၶဝ်ႈႁူမ်ႈ မီးပၢၵ်ႇပၢႆသေ လႆႈဢုပ်ႇၵၼ် လွင်ႈၵူၼ်းပၢႆႈၽေး ဢၼ်လုၵ်ႉမိူင်းႁူမ်ႈတုမ်မၢၼ်ႈ မႃးထၢင်ႇသဝ်းမိူင်းထႆး ၶၢဝ်းႁိုင်ၸိူဝ်းၼၼ်ႉ။ ဢုပ်ႇပႃးၶေႃႈတူၵ်းလူင်း ဢၼ်ဢုပ်ႇၵၼ်ဝႆႉ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2025 ၼၼ်ႉ လွင်ႈဝႃႈ ၵူၼ်းပၢႆႈၽေး ၸိူဝ်းမႃးသွၼ်ႈယူႇၼႂ်းမိူင်းထႆး ႁႂ်ႈမီးသုၼ်ႇႁဵတ်းၵၢၼ်။ ၸွမ်းၼင်ႇၾၢႆႇၵဵဝ်ႇၶွင်ႈ ၵဵပ်းဝႆႉသဵၼ်ႈမၢႆတႄႉ ၼႂ်းမိူင်းထႆးၼႆႉ မီးဝႆႉပၢင်သဝ်းၵူၼ်းပၢႆႈၽေးၵဝ်ႈတီႈ မီးႁူဝ်ၼပ်ႉၵူၼ်း 86,569 ၵေႃႉ။ ၼႂ်းၼၼ်ႉ ဢၼ်တေၸၢင်ႈႁဵတ်းၵၢၼ်လႆႈၵမ်းသိုဝ်ႈ မီး 42,601 ၵေႃႉ။ ၸွမ်းၼင်ႇဢၼ်ဢုပ်ႇၵၼ် ၼႂ်းပၢင်ႁူပ်ႉထူပ်းၼႆႉတႄႉ ပၢင်သဝ်းၵူၼ်းပၢႆႈၽေးၼႆႉ မီးတီႈမႄႈႁွင်ႈသွၼ် သီႇတီႈ၊ တီႈၸႄႈတွၼ်ႈတၢၵ်ႇ သၢမ်တီႈ၊ ၵၼ်ႇၸၼပူႇရီႇ မီးၼိုင်ႈတီႈ လႄႈ ရၢတ်ႉပူႇရီႇ မီးၼိုင်ႈတီႈ။ တႃႇပၼ်သုၼ်ႇၵူၼ်းပၢႆႈၽေး ႁႂ်ႈမီးၵၢၼ်ႁဵတ်းၼႆႉ ၾၢႆႇၵဵဝ်ႇၶွင်ႈၶဝ် လႆႈဢုပ်ႇၵၼ်မႃး 10 ပီပၢႆယဝ်ႉသေတႃႉ ပႆႇမီးၶေႃႈတူၵ်းလူင်းသင်။ ၼႂ်းပီၼႆႉ ၸင်ႇမီးမႃးၶေႃႈတူၵ်းလူင်း။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ၼႆႉၵႂႃႇ လူင်ပွင်ၸိုင်ႈထႆး တူၵ်းလူင်းဢၼုၺၢတ်ႈပၼ် ႁႂ်ႈၵူၼ်းပၢႆႈၽေး မီးသုၼ်ႇလႆႈႁဵတ်းၵၢၼ်ၼႂ်းမိူင်းထႆး။ ၵၢၼ်ဢၼ်ၵူၼ်းပၢႆႈၽေး မီးသုၼ်ႇႁဵတ်းၼႆႉ တေမီးၵၢၼ်ၽုၵ်ႇသွမ်ႈ၊ ၵၢၼ်လဵင်ႉသတ်း၊ ႁူင်းၵၢၼ်ဢၼ်ႁဵတ်းဢွၵ်ႇတၢင်းၵိၼ်ယႅမ်ႉ၊ ၵေႃႇသၢင်ႈ၊ ၵၢၼ်ယဵပ်ႉၽႃႈယဵပ်ႉၽႅၼ်ႇ လႄႈ ထႅင်ႈလၢႆသႅၼ်း။ တေႁႂ်ႈၶဝ်ႈႁဵတ်းၵၢၼ် ၸွမ်းၼင်ႇပိူင်တမ်းဝႆႉ။ ဢၼ်ၵူၼ်းပၢႆႈၽေး တေၸၢင်ႈၵႂႃႇႁဵတ်းၵၢၼ်လႆႈ ၼႂ်းမိူင်းထႆးၼႆႉ တေမီး 43 ၸႄႈတွၼ်ႈ၊ မိူင်းထႆးတွၼ်ႈၼိူဝ် 17 ၸႄႈတွၼ်ႈ၊ တွၼ်ႈၵၢင် 18 ၸႄႈတွၼ်ႈ၊ တွၼ်ႈပွတ်းဢွၵ်ႇ 8 ၸႄႈတွၼ်ႈ။ ၵူၼ်းပၢႆႈၽေး တေမီးသုၼ်ႇႁဵတ်းၵၢၼ်လႆႈၸိူင်ႉၼႆၼႆႉ လႆႈဝႃႈပဵၼ်တိုဝ်ႉတၢင်းလီ တႃႇၵူၼ်းပၢႆႈၽေး ၸိူဝ်းလႆႈပႂ်ႉၵူၼ်းမႃးၵမ်ႉမႃးၸွႆႈ။ ၵူၺ်းၵႃႈ ပၢႆႈၽေးမႃးမိူဝ်ႈလဵဝ် ႁဵတ်းလႆႈမိူဝ်ႈလဵဝ်တႄႉ ဢမ်ႇၸႂ်ႈ။ ၵွပ်ႈဝႃႈ ဢၼ်လူင်ပွင်ၸိုင်ႈ ၼပ်ႉသွၼ်ႇဝူၼ်ႉပၼ်ၼႆႉ တေဝႆႉပၼ်ၵူၼ်းပၢႆႈၽေး ၸိူဝ်းမႃးထၢင်ႇသဝ်းၶၢဝ်းႁိုင်။ ၵွပ်ႈဝႃႈ ဢၼ်လူင်ပွင်ၸိုင်ႈထႆး ၼပ်ႉသွၼ်ႇဝူၼ်ႉပၼ်ၼႆႉ တေဝႆႉၵူၼ်းပၢႆႈၽေး ၸိူဝ်းမႃးယူႇထၢင်ႇသဝ်းၶၢဝ်းႁိုင် ၸိူဝ်းမႃးထၢင်ႇဝႆႉႁိုင် 41 ပီပၢႆ ၸိူဝ်းၼၼ်ႉၼႆ ၽူႈၶဝ်ႈႁူမ်ႈၵေႃႉၼိုင်ႈလၢတ်ႈ။ ႁေးသူဝ်း Independent Scholar ဢၼ်ၶဝ်ႈႁူမ်ႈပၢင်ဢုပ်ႇဢူဝ်းၼၼ်ႉ လၢတ်ႈဝႃႈ ၵူၼ်းပၢႆႈၽေး ၵမ်ႈၼမ် တိုၵ်ႉၶၢတ်ႇၵၢၼ်ႁဵၼ်းႁူႉဝႆႉလၢႆလွင်ႈ ၸဵမ်ဢဝ်လိၵ်ႈလၢႆး လႄႈ ၽႃႇသႃႇၵႂၢမ်းလၢတ်ႈ တႃႇၸႂ်ႉၼႂ်းမိူင်းထႆး ပႃးၸဵမ်ပၢင်ၽိုၵ်းၾွၼ်ႉ တႃႇၶဝ်ႈၼႂ်းၼႃႈတီႈၵၢၼ်ငၢၼ်းၸိူဝ်းၼႆႉ။ ဢၼ်လမ်ႇလွင်ႈသုတ်းၵေႃႈ ပဵၼ်လုၵ်ႈဢွၼ်ႇၵူၼ်းၼုမ်ႇၸိူဝ်းၼႆႉ ၶႂ်ႈႁႂ်ႈၶဝ်မီးသုၼ်ႇလႆႈႁဵၼ်းလႆႈသွၼ် ဝႃႈၼႆ။ ၼၢႆးပၼ်ႇၾူတ်ႉ ၵေႃႇၵဵတ်ႇၸရိူၼ်း ႁူဝ်ပဝ်ႈၸုမ်းၵူၼ်းၵႃႉ ၸႄႈတွၼ်ႈတၢၵ်ႇ လၢတ်ႈၼႂ်းပၢင်ဢုပ်ႇဢူဝ်းၼႆႉဝႃႈ ပိူင်ဢၼ်တေပၼ်သုၼ်ႇၵူၼ်းပၢႆႈၽေးႁဵတ်းၵၢၼ်ၼႆႉ ႁၼ်လီၸွမ်းတႄႉတႄႉ။ ၵွပ်ႈဝႃႈ တီႈၸႄႈတွၼ်ႈတၢၵ်ႇၼႆႉ မီးၵူၼ်းပၢႆႈၽေး တၢင်းမိူင်းမၢၼ်ႈ ပၢႆႈမႃးသွၼ်ႈဝႆႉၼမ်ၼႃႇ။ သင်ဝႃႈ ပိုတ်ႇႁပ်ႉၶဝ်ႁဵတ်းၵၢၼ်လႆႈၼႆတႄႉ တေၸၢင်ႈၵႄႈလိတ်ႈပၼ်ႁႃ လွင်ႈယူႇလွင်ႈၵိၼ်ၶဝ်။ ၵွပ်ႈဝႃႈ ၶၢဝ်းတၢင်း 41 ပီမႃးၼႆႉ ၵုမ်ႇလႆႈယူႇၼႂ်းပၢင်သဝ်းၵူၺ်း ဝႃႈၼႆ။ ၼၢႆးဝုထိၼၼ်း ၽဵတ်ႉသီငိုၼ်း ၽူႈၸတ်းၵၢၼ်ၾၢႆႇႁူင်းၸၢၵ်ႈဢိတ်ႇဢွၵ်ႇၵုၼ်ႇ ၵူႈသႅၼ်းသႅၼ်း ၸႄႈတွၼ်ႈတၢၵ်ႇၵေႃႈ လၢတ်ႈၼႂ်းပၢင်ဢုပ်ႇဢူဝ်းၼႆႉဝႃႈ တီႈၸႄႈတွၼ်ႈတၢၵ်ႇၼႆႉ လူဝ်ႇၵူၼ်းႁဵတ်းၵၢၼ် 5,000 ပၢႆ တေဢဝ်ၵူၼ်းဢႃႇယု 18 ထိုင် 50 ပီ။ လွင်ႈၼႆႉ လႆႈၵပ်းသိုပ်ႇၵပ်းသၢၼ်ၵၼ် တင်းႁွင်ႈၵၢၼ်ၾၢႆႇႁႅင်းၵၢၼ်ဝႆႉယဝ်ႉ။ သင်ဝႃႈ ၵူၼ်းပၢႆႈၽေးၸိူဝ်းၼႆႉ တေၶဝ်ႈႁဵတ်းၵၢၼ်ၼႆ တေဢမ်ႇႁႂ်ႈသဵင်ႈၵႃႈၸၢင်ႈၼၢႆးၼႃႈလႄႈ တေဢမ်ႇႁႂ်ႈၸုမ်းလႂ် ၵိၼ်သူးၵိၼ်လၢပ်ႈ ၼိူဝ်လွင်ႈၼႆႉ။ သင်ဝႃႈ ၵူၼ်းပၢႆႈၽေး ၵႂႃႇႁဵတ်းၵၢၼ်တီႈၵႆၼႆ တေပၼ်သုၼ်ႇၵူၼ်းႁူမ်ႈႁိူၼ်း ၵႂႃႇသူႇၸႂ်ၵၼ်လႆႈ ဝႃႈၼႆ။ ၼိူဝ်ၶေႃးထူး ႁူဝ်ၼႃႈၸုမ်းၵူၼ်းပၢႆႈၽေးယၢင်းလႅင် ၶဝ်ႈႁူမ်ႈဢုပ်ႇဢူဝ်းဝႃႈ ဝၢႆးသေၺႃးတတ်းငိုၼ်းၵမ်ႉၸွႆႈယဝ်ႉၼၼ်ႉ ၵူၼ်းပၢႆႈၽေးၵေႃႈ ယၢပ်ႇၽိုတ်ႇတႃႇယူႇလွတ်ႈၽႂ်မၼ်း။ လွင်ႈၵူၼ်းပၢႆႈၽေး တေမီးၵၢၼ်ၼႆၼၼ်ႉ ပဵၼ်တၢင်းမုင်ႈမွင်းယႂ်ႇလူင်ဢၼ်ၼိုင်ႈ ဝႃႈၼႆ။ မိူဝ်ႈလဵဝ် ၵူၼ်းပၢႆႈၽေး မၢင်ၸိူဝ်း ၽွမ်ႉတႃႇတေႁဵတ်းၵၢၼ်ယဝ်ႉ၊ မၢင်ၸိူဝ်း ၶႂ်ႈႁဵတ်းၵၢၼ်လဵင်ႉသတ်း၊ မၢင်ၸိူဝ်း ၶႂ်ႈႁဵတ်းၵၢၼ်ၼႂ်းႁူင်းၵၢၼ်။ ၵူၺ်းၵႃႈ ဢၼ်လမ်ႇလွင်ႈသုတ်းသမ်ႉ ၵူၼ်းပၢႆႈၽေးၸိူဝ်းၼႆႉ တၵ်းလူဝ်ႇမေႃသိုဝ်ႇသၢၼ်ၵၼ် တင်းၸဝ်ႈၶွင်ၵၢၼ် ပေႃႈလဵင်ႉၼၢႆးၸၢင်ႈၸိူဝ်းၼႆႉ။ လိူဝ်ၼၼ်ႉ တၵ်းတေလႆႈမေႃပွင်ႇၸႂ် ၾိင်ႈမိူင်းမိူင်းထႆး ၸဵမ်ဢဝ်ပၵ်းပိူင် ၼႂ်းဝၢၼ်ႈၼႂ်းဝဵင်းလႄႈ လွင်ႈယူႇလွင်ႈၵိၼ်ၸိူဝ်းၼႆႉထႅင်ႈ။ ၵွပ်ႈၼၼ် ဢၼ်ဢမ်ႇမေႃဢမ်ႇပဵၼ်ၵေႃႈ တေပဵၼ်ၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးထႆးၼႆ ၼိူဝ်ၶေႃးထူး သိုပ်ႇလၢတ်ႈ။ ဢိင်ၼိူဝ်တေပၼ်သုၼ်ႇၵူၼ်းပၢႆႈၽေး မီးၵၢၼ်ႁဵတ်းၼႆႉသေ ၼႂ်းပၢင်ဢုပ်ႇဢူဝ်းၼႆႉ လႆႈထတ်းသၢင်ဢွၵ်ႇမႃး မီးဝႆႉ ၶေႃႈၶဵင်ႇတႃႉယူႇလၢႆဢၼ် မိူၼ်ၼင်ႇ ဢမ်ႇမေႃၽႃႇသႃႇၵႂၢမ်းလၢတ်ႈထႆး ယွၼ်ႉဝႃႈ ၼႂ်းပၢင်သဝ်းၵူၼ်းပၢႆႈၽေး ႁၢမ်းၵၢၼ်ႁဵၼ်းဝႆႉ။ သင်ဝႃႈလႆႈၵၢၼ်ႁဵတ်းမႃးၵေႃႈ ၸၢင်ႈထူပ်းပိူၼ်ႈၵိၼ်ၸိၵ်းတွၵ်ႇၸွၵ်း။ သင်ဝႃႈႁဵတ်းၵၢၼ်တီႈၵႆသေ ၵူၼ်းၵိုတ်းတၢင်းလင်သမ်ႉ ပဵၼ်ၵူၼ်းထဝ်ႈလႄႈလုၵ်ႈဢွၼ်ႇလဵၵ်ႉ တေလႆႈၸတ်းပွင်ၸိူင်ႉႁိုဝ်ၼႆၸိူဝ်းၼႆႉ။ မိူဝ်ႈဢွၼ်တၢင်းတႄႉ ၵူၼ်းပၢႆႈၽေးၼႆႉ လူင်ပွင်ၸိုင်ႈထႆး ဢမ်ႇမၵ်းမၼ်ႈပဵၼ်ႁႅင်းၵၢၼ် ယဝ်ႉၵေႃႈ ဢမ်ႇတွၼ်ႉသွၼ်ႇဝႃႈ ပဵၼ်ၵူၼ်းပၢႆႈၽေးၶၢဝ်းယၢဝ်း ၵူၺ်းႁပ်ႉသွၼ်ႇဝႃႈ ပဵၼ်ၵူၼ်းမႃးသွၼ်ႈယူႇၸူဝ်ႈၵႅပ်ႉၼႆၵူၺ်း။ ၵွပ်ႈၼၼ် ၵူၼ်းၼႂ်းပၢင်သဝ်းၵူၼ်းပၢႆႈၽေးၵေႃႈ ဢမ်ႇသူႈလႆႈသုၼ်ႇလီတႃႇႁဵတ်းၵၢၼ်တၢင်းၼွၵ်ႈ။ မၢင်ၸိူဝ်းဢွၵ်ႇႁႃႁဵတ်းၵၢၼ်လူၺ်ႈလၢႆးၽႂ်မၼ်း၊ မၢင်ၸိူဝ်းလႆႈလီလႆႈပဵၼ်သေတႃႉ မၢင်ၸိူဝ်းၵေႃႈ ၺႃးပေႃႈလဵင်ႉၼၢႆးၸၢင်ႈ ၵိၼ်ၸိၵ်းတွၵ်ႇၸွၵ်း။ ပေႃးမီးပိူင်တူၺ်းထိုင်ပၼ်ႁဵတ်းၼႆတႄႉ တေၶႅၼ်းၸႂ်ၽွင်ႈၼႆ ႁႅင်းၵၢၼ်ၵေႃႉၼိုင်ႈလၢတ်ႈ။ ဢၼ်လူင်ပွင်ၸိုင်ႈထႆး ပိုၼ်ၽၢဝ်ႇလၢတ်ႈဝႃႈ ဢွင်ႈတီႈၵူၼ်းပၢႆႈၽေးမီးၵဝ်ႈတီႈၼႆၼၼ်ႉ ဢမ်ႇၼပ်ႉပႃးၵူၼ်းပၢႆႈၽေးၸိူဝ်းမီးဝႆႉပွတ်းတၢင်းၸႄႈတွၼ်ႈၵဵင်းမႂ်ႇလႄႈ ၼႆႉၵေႃႈ ၶႂ်ႈႁႂ်ႈၾၢႆႇၵဵဝ်ႇၶွင်ႈၶဝ် ဝႆႉၼၵ်းဝူၼ်ႉသွၼ်ႇပၼ်ပႃးၼႆ တႆးယၢၼ်မိူင်းၵေႃႉၼိုင်ႈလၢတ်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ်ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။